ပဵၼ်လူင်တူင်ႇပဵၼ်ၵဵင်း သၢဝ်ယိင်းၼေႃႈ ပီႈၸူႇၵႃႇ တင်းတိုၵ်ႉၸုင်ႇၸုင်ႇသၢၼ်ႇသၢၼ်ႇ ပဵၼ်ဝၢႆႇၽၢႆႇလူၺ်ႈ ၼႂ်းသၢင်ႇသလႃႇလူင်ၼႆႉၼႆၵေႃႈ တူဝ်လႄႈၸႂ်ၼၼ်ႉၼေႃႈ ပေႃးလႆႈၵတ်းၼိူဝ်ၵိၼ်ၸိုၼ်ႈၶႅမ်ႇ သႃႇယူႇပျေႃႇပီၶမ်ႈဝၼ်းပၢၼ်။ သတ်းလႂ် ပၢၼ်လႂ်ၵေႃႈ ဢမ်ႇဝႃႈၼေႃႈ ပေႃးပူၼ်ႉတၢင်းယၢၵ်ႈတၢင်းၽၢၼ် ၶိုဝ်းလွင်ႈလူႇလွင်ႈတၢၼ်း လႄႈ ၵၢပ်ႈၸူးတီႈတူၼ်မျၢတ်ႈ ပလႃးတလႃး ႁူမ်ႈပႃးယႃႇႁၢၼ်း ၼႆႉ တိုၼ်းဝႃႈမၼ်းမျၢတ်ႈ ပီႈမွၵ်ႇလၢတ်ႈပၼ်ၼွင်ႉၼၢင်း ယႃႇပေလိုမ်းၼႃႈ ပီႈပေလိုမ်း။ ၶႃႈတေဢမ်ႇလိုမ်းၶႃႈ လွင်ႈလူႇလွင်ႈလွင်ႈၼႆႉ ၼွင်ႉသူးတွင်းတႃႇသေႇၶႃႈ ၼွင်ႉဢမ်ႇလိုမ်းၶႃႈ ပီႈဢိူၺ်း။ ၸွမ်းမႃးၼႃႈဢိူၺ်း။ ၵွပ်ႈၼၼ်ယဝ်ႉ သူယႃႇမိူင်းယူႇၸရိူဝ်းလႄႈ သလႃႇ ပီႈၶႂ်ႈပၢၵ်ႇဝႃႈမဵဝ်းၸိူင်ႉၼၼ်ၼႆႉ ပၼ်သတိဢွၼ်ႇသႅင်ၼွင်ႉၼၢင်း ယႂ်ႇၼမ်ဝႆႉၵိုမ်းၵိုမ်း။ ၸႃႇယႃႇ ပီႈႁဝ်းလၢတ်ႈပၼ်ၼွင်ႉၽွင်ၼႆႉၼေႃႈ ယုမ်ႇသေၶႃႈပီႈ ၵူဝ်လႆႈလိုမ်းႁၢင်ႈလိုမ်းတူဝ် ၵူဝ်လႆႈလိုမ်းႁၢင်ႈလိုမ်းတူဝ်ပီႈၼေႃႈ။ ၼႂ်းတီႈၼင်ႇႁိုဝ် ပေႃးတေလႆႈတၢမ်လီပဵၼ်လီတူဝ်ပႃး ဢွၼ်ၵၼ်ၶတ်းၸႂ်ၵျူဝ်းၸႃးၼႃႈ တင်းပေႃႈတင်းမႄႈ ဝူၼ်ႉထိုင်ၸီးၸီးလူးဢွႆးၼေႃႈ ပေႃးဝႃႈလူယဝ်ႉ ယႃႇလႆႈပဵၼ် လွင်ႈတေႃးသ မေႃးႁ မႃႇၼ ၽိတ်းၼ ၽႅၵ်ႇၵၼ်လူး ပေႃးၼၼ်။ ဢေႃႈၶႃႈ ပီႈ ၸမ်ၸႂ်ၶႃႈလႃႈ။ တွၼ်ႈတႃႇဝႃႈ တေပဵၼ်တေႃးသ မေႃးႁ သေ ဢမ်ႇလူဢမ်ႇလွင်း ဢၼ်ဝႃႈၼၼ်ႉ ၶႃႈၼွင်ႉၶႂ်ႈလူၶႂ်ႈလွင်း ဢၼ်ၼၼ်ႉ ဢမ်ႇပဵၼ်ၶႃႈ ပီႈ။ ၸွမ်းမႃးၼႆႉ ဢၼ်ၼႆႉ ပေႃးဝႃႈ ႁဝ်းလႆႈလူလႆႈတၢၼ်း ၵၢပ်ႈၸူးယႃႇႁၢၼ်ယဝ်ႉ ၽူဝ်လႄႈမေး ၸၢင်ႈမေႃသွၼ်တၢင်း ပျိတ်ႉၸီးယုပ်ႈယွမ်းလႄႈ ၽိတ်းၽႅၵ်ႇၵၼ်ၼႆႉ ႁိုဝ်သမ်ႉတၵ်းလႆႈပဵၼ်လွင်ႈတႃႇၼ သီႇလ တၢင်း ၽႃႇဝၼႃႇ ပၼ်ဢၵျူဝ်းႁဝ်း။ ႁႂ်ႈပေႃးလႆႈလီသေဝၼ်း ဢွၼ်တွၼ်းသေဝၼ်းၵဝ်ႇ မဝ်ႇမီးမိူဝ်ႈတဵင်ႈယၢမ်းတႅမ်ႇဢူၼ်ႈ ႁႂ်ႈပေႃးလႆႈယူႇမူၼ်ႈယူႇသႃႇ ႁႂ်ႈပေႃးလႆႈပဵၼ်ဢမင်ႇၵလႃႇ ဢၼ်ပုၼ်ႈၽွၼ်းတႃႇသူလႄႈလေႃးႁဝ်း။ လဝ်ႈၼွင်ႉ ပီႈၶိူဝ်းလွင်ႈၽိတ်းၼႃႇပိူင် မိူၼ်ၼႃႇယိူင်ႈမဵဝ်းၸိူင်ႉႁိုဝ်ၵေႃႈ ႁဝ်းပီႈတင်းၼွင်ႉ ယွၼ်းၵၼ်တေႃႇၸဝ်ႈသေယဝ်ႉ ႁဝ်းဢမၽၢၼ်ၼႃႇတေ သူလႄႈႁဝ်းၼႆႉ လူဝ်ႇလႆႈဢမၽၢၼ်ၼႃႇတေ ပီႈၼွင်ႉ ၼႃႇဢိူၺ်း။ တွၼ်ႈတႃႇတၢင်းလူႇတၢင်းတၢၼ်းၼၼ်ႉ ပေႃးၼမ်ႉၸႂ်ၼမ်ႉၶေႃးႁဝ်းမီး ၽိူၵ်ႇၸိုၼ်ႈၶၢဝ်သႂ် ပေႃးၼၼ် လူႇတၢၼ်းမႃးၵေႃႈ တေလႆႈတၢၼ်းတူၼ်ႈ ၼင်ႇႁိုဝ်ႁဝ်းပီႈၼွင်ႉ ပေႃးတေလႆႈမီးၵၢၼ်လီၵုသူဝ်ႇၼၼ်ႉ ၼွင်ႉၵေႃႈၶတ်းၸႂ်ယၢင်ႈၸွမ်းၽၢႆႇလင်ပီႈသေ ၼင်ႇႁိုဝ်ပေႃးတေလႆႈလီၵူႈၸၢတ်ႈမျၢတ်ႈၵူႈပၢၼ် ၼင်ႇႁိုဝ်တၢင်းၽၢၼ်ယႃႇႁႂ်ႈမီး တၢင်းလီယႃႇႁႂ်ႈလူႉ ဢၼ်ဝႃႈၼၼ်ႉ ၼွင်ႉၵေႃႈၶတ်းၸႂ်ၸွမ်းပီႈသေ ပီႈတေဢွၼ်ၼွင်ႉသိုပ်ႇယၢင်ႈၵႂႃႇ ၶတ်းၸႂ်လႄႈၼႃႈ။ ဢေႃႈၶႃႈပီႈ ဢၼ်ၸဝ်ႈသြႃႇႁဝ်းၶႃႈ ၸွမ်းတၢင်းဝဵင်းလႃႈသဵဝ်ႈၼႆႉ ႁဵတ်းပီၵွၼ်ႇငိုၼ်းသေ ၼင်ႇႁႃးပီႈၼွင်ႉလႆႈလူႇလႆႈလွင်း ႁႂ်ႈႁႃးပီႈၼွင်ႉပေႃးလႆႈပဵၼ်တႃႇၼ ဢၼ်ႁႃးပီႈၼွင်ႉတေလႆႈလူႇသင် တေလႆႈလွင်းသင်ၶႃႈပီႈ ၼွင်ႉတေထၢမ်ပီႈႁဝ်းၶႃႈၼႃႈပီႈ။ ၼၢင်းဢိူၺ်း ၼၼ်ႉတႄႉ လူႇသင်လွင်းသင်ၼႆၵေႃႈ ပီႈဢမ်ႇဝႃႈ သွၼ်ႁဝ်း ႁဝ်းမီးၸေႇတၼႃႇလႃႈ။ ပေႃးႁဝ်းမီးၸေႇတၼႃႇၼႆ လူႇတၢၼ်းမဵတ်ႉငႃးတႃပူၵူၺ်းၵေႃႈ မၼ်းတေပဵၼ်ၵုသူဝ်ႇ ဢၼ်ဝႃႈၼၼ်ႉ။ ပေႃးႁဝ်းဢမ်ႇမီးၸေႇတၼႃႇတႄႉ လူႇႁူဝ်မိုၼ်ႇႁူဝ်သႅၼ်မၼ်းၵေႃႈ တေဢမ်ႇပဵၼ်ၵုသူဝ်ႇၼႆ။ ၼၼ်ႉတႄႉ ဢဝ်ၵၢင်ၵၢင်ၸႂ် ၼွင်ႉၸဵၼ်းၸႃးဝူၼ်ႉပွင်ၸွႆႈပီႈဝႃႈ လွင်ႈတႃႇၼတၢင်းလူႇတႄႉ လူႇၸိူင်ႉႁိုဝ်ၵေႃႈလႆႈၼႃႈ ၼၢင်းၵေႃႈ။ ၵေႃႈၼႆၵေႃႈ လွင်ႈဢၼ်ႁႃးပီႈၼွင်ႉႁႂ်ႈလႆႈလူႇလႆႈလွင်း ဢၼ်တွၼ်ႈတႃႇတႃႇၼၵုသူဝ်ႇတၢင်းလီ ဢၼ်ႁႃးပီႈၼွင်ႉႁႂ်ႈပေႃးလႆႈသူႇပွင်ၵၼ်သေ ႁႂ်ႈလႆႈပဵၼ် ပီၵွၼ်ႇငိုၼ်းၼႆယဝ်ႉၼႆ ၶႃႈၼွင်ႉၶဝ်လႆႈဢဝ်ၶေႃႈၵႂၢမ်းဢွၼ် တုမ်ႉတွပ်ႇၶွပ်ႈၶုၼ်ၸႂ်ပီ ပိူင်မုင်ႈမွင်းထွမ်ႇၶႃႈပီ။ တႃႇလႄႈၼႃႈဢိူၺ်း။ ၼႆၵေႃႈထွမ်ႇ ၵေႃႈထွမ်ႇၵွၼ်ႇလူးၼႃႈ ၽူႈဢၼ်တွၼ်ႈငိုၼ်းႁၵ်ႉဢွၼ်ႇ ယူႇတီႈပိူၼ်ႈ ဝႆႉၸႂ်လီလီ သီၸႂ်ၶၢဝ်ၶၢဝ်ၼႃႇ။ ၼွႆႉၸၢႆး တီႈၽူႈတွၼ်ႈႁိူၼ်းႁၵ်ႉဢိူဝ်ႈၸဝ်ႈ၊ ၸၢႆး တီႈၽူႈတွၼ်ႈႁိူၼ်းႁၵ်ႉဢိူဝ်ႈၸဝ်ႈ သူလႄႈႁဝ်း ၵၢၼ်ႁွမ်ပိၵ်ႉၸီႇ ႁႂ်ႈပေႃးလႆႈပဵၼ်သထေး ပိၵ်ႉၸီႇလူႉလိုၼ်း ႁူႉတိုၼ်းဝႃႈ ၸိူဝ်းႁၵ်ႉပီႈလွၼ်ႉ ဢူႈပူႇလူႇလူႇ သႃႇယေႃးၼေႃႈ ပီႈသႃႇယေႃး။ ၸႂ်ႈယဝ်ႉ ၼၢင်းဢိူၺ်း၊ ၼင်ႇၵႃႈ ၵႃႈဢဵၼ်ၵႃႈႁႅင်းဢွၼ်ႇႁႃးပီႈၼွင်ႉၼၼ်ႉ ၶဝ်ပေႃးလႆႈပဵၼ်တႃႇၼၸႅတ်ႈၸၢင်ႇၼႆ လီလႆႈၶတ်းၸႂ်ဢမ်ႇၸႂ်ႈၼႄႇၼေႃႈ။ ၼႆႉ ပီႈၼွင်ႉလွၼ်ႉတၼ်းဢၵုသူဝ်ႇတၼ်းလူဝ်ႇ ပီႈလႄႈၼွင်ႉၼေႃႈ ၸိၵ်းၶၢၼ်ႇသႃႇ ၵႅင်ႈၵျႃႉၼႅၼ်ႈၼႃႇ လူႇမေႃႁႂ်ႈလႆႈထၢၼ်ႇမၢၵ်ႈ ပီႈဢိူၺ်းၸဝ်ႈ လူႇမၢၵ်ႈႁႂ်ႈလႆႈထၢၼ်ႇတူၼ်ႈဢေႃႈ ပီႈဢိူၺ်းၸဝ်ႈ ႁႂ်ႈလႆႈယူႇမူၼ်ႈႁိူၼ်းမူၼ်ႈယေး ႁႂ်ႈပေႃးလႆႈမီးပိၵ်ႉသီႇလုၼ်ႈလိုၼ်ႈၼႃႇ လိူင်ႇပဵၼ်သထေးၵီႈ။ ၸႂ်ႈယဝ်ႉ ႁဝ်းမၼ်းၼင်ႇ ၶေႃႈသူးတွင်းတၢင်းမုင်ႈမွင်းႁႃပီႈၼွင်ႉသေၵမ်းၼႆ ပီႈၵေႃႈဝူၼ်ႉၵူႈၶၢဝ်းယၢမ်းယဝ်ႉ။ ထမ်ႇမ ပီႈဢိူၺ်း ၸဝ်ႈမဵဝ်း ၸိုင်ႁႂ်ႈပေႃးလႆႈမီး တႅင်ႇၸိုင်ႁႂ်ႈႁႃပီႈလွၼ်ႉၼွင်ႉ ပေႃးလႆႈမိူဝ်းလႆႈလွင်ႈ ပီႈဢိူၺ်း ၶိုၼ်ႈၵၢၼ်ၶိုၼ်ႈၵျွင်း တိတ်းၽၼ်းတိူင်း ၼေႃႈ တူၼ်ႈၶေႃလူႇ ၼေႃႈ ၵုသူဝ်ႇ သူလႄႈႁဝ်းႁူမ်ႈပွင်ၵၼ် ၼေႃႈ ၵုသူဝ်ႇ သူလႄႈၽူဝ်လႄႈမေး ႁူမ်ႈပွင်ၵၼ် ၼေႃႈ ပီႈဢိူၺ်းၼေႃႈ ပီႈဢိူၺ်းၼေႃႈ ၼေႃႈ။ ၼႆႉၼႆႉ တီႈၵူၼ်းၶႃႈလူးၼေႃႈ ၶေႃပီၼိုင်ႈပွၵ်ႈ မိူဝ်ႈပီၼေႃႈ ပီမိူဝ်ႈလဵၵ်ႉလဵၵ်ႉဢွၼ်ႇ ဢီးတီႈပိူၼ်ႈၼေႃႈ ၽူၼ်လႄႈမီးလႄႈ မႃးႁူမ်ႈပွင် ပိၵ်ႉၸဵဝ်းသေၶွင်သေၶႃႈ တမႃႇၼိူဝ်ပီႈ ဢမ်ႇလႆႈယိၼ်းၼႃႈ ၼွင်ႉၵေႃႈဢမ်ႇလႆႈလူၼႃႈ ပီႈဢိူၺ်းၸဝ်ႈ ၶိုၼ်ႈၵၢၼ်ၶိုၼ်ႈၵျွင်းၵေႃႈ ၼွင်ႉပီႈ ႁိုင်ဝႃႈႁိုင်ယဝ်ႉ ၼွင်ႉၼွင်ႉပႆႇလႆႈမိူဝ်းလူ ပီႈသတ်ႉထႃႇ တၵႃႇပႃႇရမီႇ တီႈလွင်ႈမဵဝ်းသင် ၼၼ်ႉလွင်ႈမဵဝ်းသင်ၼေႃႈ ပီႈဢိူၺ်းၼေႃႈ။ ၼၼ်ႉလႄႈ မီးတီႈၼမ်ႉၸႂ် ၶတ်းၸႂ်ၼႃႇၼွင်ႉၵေႃႈ။ ဢၼ်ၼၼ်ႉၼႆႉ ထိုင်ႁွတ်ႈပီၼႆႉ ထိုင်ႁွတ်ႈပီၼႆႉ ၶၢမ်ႈၵေႃႈပဵၼ်ပီဢိူဝ်ႈၸဝ်ႈ ၼေႃႈ ၸဝ်ႈပဵၼ်ၸဝ်ႈၵေႃႈ ႁဵတ်းၼႆ ယိူင်ႈပွႆးယိူင်ႈလၢမ်း မိူဝ်ႈၽွင်းတေႃႈလဵဝ်ၼႆႉ ၶမ်ႈပီၸဝ်ႈၵွၼ်ႇငိုၼ်း ၶမ်ႈၸဝ်ႈၵေႃႈ ႁဵတ်းယိူင်ႈပွႆးယိူင်ႈလၢမ်း ပီၸဝ်ႈၵွၼ်ႇငိုၼ်း။ မီးမီးပီႈၼွင်ႉ ၼင်ႇႁိုဝ်ႁႃးပီႈလႄႈၼွင်ႉ ပေႃးလႆႈလူလႆႈလွင်ႈၵုသူဝ်ႇ မုၼ်တၼ်းဢၼ်ၼေႃႈ သြႃႇသြႃႇ ၸဝ်ႈပဵၼ်ၸဝ်ႈၶႃႈၼႆႉၵေႃႈဝႃႈၼေႃႈ မီးသီႇသၼႃႇ ပဵင်းႁၵ်ႉၼမ်ၶိုၼ်း။ ထမ်ႇမ ပီႈၽူဝ်တွၼ်ႈႁိူၼ်းဢိူဝ်ႈ ငိုၼ်းၵူၼ်းထူင်ၵူၼ်းထွင်ႇ ပီႈတင်းၼွင်ႉၼေႃႈ သူႇၵၼ်ဝႆႉၼၼ်ႉၼေႃႈ ၼေႃႈ တီႈၼႂ်းတိုၵ်းၼႂ်းတႃ ၼေႃႈ သီၶႃႈဝၢၼ်ႈဢိူဝ်ႈ ပီႈသူလႄႈႁဝ်း ႁူမ်ႈပွင်ႁႂ်ႈပေႃးလႆႈမိူဝ်းလူ ပူႇၸေႃႇ သႃႇထု ၸွမ်းၵၼ်ၼေႃႈ။ ငိုၼ်းၵူၼ်းထူင်ၵူၼ်းထွင်ႇ ပီႈလွၼ်ႉၼွင်ႉႁဝ်း သူႇမႃးၼၼ်ႉ ထိုင်ဝႃႈႁိုင်ယဝ်ႉ ၸင်ႇႁႂ်ႈပေႃးလႆႈမိူဝ်းလူ ပူႇၸေႃႇ သူလႄႈႁဝ်း ႁူမ်ႈပွင်ၵၼ်ၼေႃႈ ပီႈဢိူၺ်းၼေႃႈ ပီႈဢိူၺ်းၼေႃႈ ၼေႃႈ။ သုင်ဢၼ်ၼေႃႈ ဢၼ်ပီႈဢိူၺ်းၼႆႉၵေႃႈ ပေႃးလႆႈထိုင် တီႈဢၼ်ယဵင်ႈဢႃႇလႃႇ ၵဝ်ၶၢၼ်ႉဝဵင်းႁွမ် ဝဵင်းယီႈမႃး တီႈဢၼ်ပိူၼ်ႈသိမ်းယုၵ်ႉသိမ်းၼမ်ႉ လႅမ်ႈသမ်ႉတေတင်ႈ ႁိုဝ်ၸိုင်လေႃးၵႃႇလေႃးၵီႇ ၽီလႄႈၵူၼ်း ၶဝ်ႈၶူၼ်ႉၼႃႈၵၼ် ၽီလႄႈၵူၼ်း ၶဝ်ႈၶူၼ်ႉၼႃႈၵၼ်။ ဢၼ်ၼႆႉ သူလႄႈႁဝ်းၵေႃႈ လီလႆႈမီး သၽေႃးၼမ်ႉၸႂ်ၼမ်ႉၶေႃး ပေႃးလႆႈထူပ်းမႃးတေႃႇ တူၼ်မျၢတ်ႈဢၽလႃႇ ၸဝ်ႈတေပွင်မႃး သူႇပျၢင်ႇပႃးမျၢတ်ႈပႃးယေးလိုၼ်း။ ၼႆႉတႄႉ ႁႂ်ႈပေႃးႁူႉၵိၼ်ႁူႉလူႇ ၽုင်ဝတ်ႉထုၵမ်ႇယႂ်ႇ။ ၸႂ်ၽႂ်ၸႃႉၸိူဝ်းၼႆႉသေယဝ်ႉ ႁဝ်းၸင်ႇလႆႈပဵၼ်ၸႃႉၵူၼ်းၶဝ်ၼႆယဝ်ႉ ၸဝ်ႈဝၢင်းဢၼ်ၼႃႇတႅမ်ႈၼႂ်းပိုၼ်း။ ၶႃႈ တီႈမၢၵ်ႈမီးထၢၼ်ႇၼႆႉၵေႃႈ ဢၼ်ႁဝ်းမီးငိုၼ်းမီးၶမ်းဝႆႉ တီႈႁိူၼ်းတီႈယေးၼႆႉ ဢမ်ႇၵႂႃႇၸွမ်းႁဝ်းၶႃႈၼေႃႈ ပီႈဢိူၺ်း။ တႃႇၼတၢင်းလူႇဢၼ်ၼႆႉ တေၵႂႃႇၸွမ်းႁဝ်းၶႃႈၼေႃႈ ပီႈ။ ငိုၼ်းၼႃႇလႄႈၶမ်းၼႆႉ ၼမ်ၵႃႈႁိုဝ်ၵေႃႈ ႁိုဝ်သမ်ႉၶိုတ်းၼႂ်းလွင်ႈတၢင်းလူႇ ဢၼ်တီႈၶမ်းမႃးၸဝ်ႈၶဝ်သမ်ႉ ႁဵတ်းၼႂ်းၵုသူဝ်ႇသူင်ႇ ပီႈဢၢပ်ႈဝၢင်းပူင်ၼၼ်ႉၼႃႇ။ ၼႆႉၼၢင်းဢိူၺ်း ႁဝ်းမီးငိုၼ်းၶမ်းၼမ်လိူဝ်ၵႃႈႁိုဝ်ၵေႃႈ ဢမ်ႇယႂ်ႇၵႂၢင်ႈမိူၼ်ၼင်ႇႁဝ်းလႆႈမီးတႃႇၼ သီႇလ ၽႃႇဝၼႃႇၼႃႇ။ ၶႃႈ ပီႈဢိူၺ်း လွင်ႈဢၼ်ႁႃပီႈၼွင်ႉ ဢမ်ႇႁူႉယႃႇတိုဝ်ႉတၼ်း တႃဢမ်ႇႁၼ် သူပ်းယႃႇတူင်ႉ ႁူႉၼၼ်ႉဝႆႉတၢင်းၼႃႈ ၵတ်ႉၵႃႈၼၼ်ႉဝႆႉတၢင်းလင် မိူဝ်းၶိုၼ်ႈၶိုၼ်ႈငၢႆႈ ၶီႇၸႂ်မိူဝ်ႈတေလူင်း ၶဝ်ႈၵပ်းမေႃႈဢမ်ႇဝၢၼ် ၵႂၢမ်းၵူၼ်းၽၢၼ်ဢမ်ႇၵႃႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်ၶႅၼ်ႇၶွင်လူင်ႉလႅၼ်ႇ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းၼႆလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်သေလႄႈ ထွမ်ႇတႅဝ်းငဝ်း တေႃႇထိုင်ပၢႆ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ယၢမ်းၽူၼ်ၼွၼ်းတူၵ်းမႃးၸိူင်ႉၼႆ ၶူး လၢႆ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းၶႃႈၼၼ်ႉ ယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ မိူင်းတႆးမိူင်းၶႄႇ ၼႄၸပ်းလႅၼ်လိၼ် ၵူႈတီႈၵူႈတၢင်းၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၵူႈတီႈၵူႈတၢင်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉလႄႈပီႈၵေႃႈယဝ်ႉၶႃႈ။ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၶႅၼ်းတေႃႈလႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်ၵဵဝ်ႇၸႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီငဝ်း ႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ တႄႇငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး မိူဝ်ႈၼႆႉၵေႃႈ လႆႈယိၼ်းၵႂၢမ်း ၼမ်ႉၵႂၢမ်းဝွၵ်ႈဝၢၵ်ႇၵၼ် ၸၢႆးၶိူဝ်းသုင်လႄႈ ၼၢင်းၸၢမ်ၶမ်း ပီႈၼွင်ႉႁဝ်းၶႃႈၼေႃႈ။ ႁွင်ႉဝွၵ်ႈဝၢၵ်ႇၵၼ်လႄႈ တႄႇငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်း ၼမ်ႉၵႂၢမ်းပုၵ်ႉတီႈၼိုင်ႈ မိူဝ်ႈၼႆႉ လွင်ႈမူၼ်ႈတူၼ်ႈၸႂ်ပၼ် ၼမ်ႉၵႂၢမ်းဝၢၼ်ဢွၼ်ႇ လွင်ႈတၢင်းႁၵ်ႉ ၼၢင်းသႅင်လိုၼ်းၶမ်း။ ၼၢင်းသႅင်လိုၼ်းၶမ်းၼႆႉ ပဵၼ်ၵဵဝ်ႇလူၺ်ႈလွင်ႈတၢင်းႁၵ်ႉတၢင်းပႅင်း ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈပၢႆးမိူင်း ဢမ်ႇၸႂ်ႈၸိူင်းလႅဝ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈၵႂၢမ်းဝႃႈ ဝၼ်းၽူၼ်တူၵ်း ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၶွပ်ႈၶုၼ်းၼုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃထွမ်ႇမေႃယိၼ်း မေႃၸွႆႈၵၼ်သိုပ်ႇသၢၼ် ၽိင်ႈထုင်း တၢင်းႁၢင်ႈလီၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ မိူၼ်ၼင်ႇၵႂၢမ်းပူႇႁဝ်းၼၢႆးႁဝ်း ပိူၼ်ႈလႆႈၶုၵ်းၶူၼ်ႉဝူၼ်ႉဝႆႉ တႅမ်ႈဝႆႉပၼ်ႁဝ်း ပဵၼ်ၵႂၢမ်းပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵဝ်ၵေႃႉၵေႃႈ ၽၵ်းၵဝ်ၵမ်ၶႃႈ၊ ၵူၼ်းၼမ်ၵေႃႈ ၵိၼ်ဢမ်ႇသဵင်ႈ။ မၼ်းတႄႉၶႃႈ ပီႈၼွင်ႉႁဝ်းၶႃႈ၊ ပေႃးၸွႆႈၵၼ်ႁဵတ်း ၸွႆႈၵၼ်ႁႃၼႆလူး မၼ်းတေပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵူၺ်းၼႃႇဝႃႈ ပေႃးႁဝ်းယူႇၸွမ်းၵၼ် ၵဝ်ၵေႃႉႁဵတ်း ၵဝ်ၵေႃႉၵေႃႈၵႄႇ တေႁႃၽိုၼ်းသေ ၵူၼ်းမေႃႈၶဝ်ႈ ပေႃးဢမ်ႇမီးဢႃႈ ပီႈၼွင်ႉႁဝ်းၶႃႈၼေႃႈ။ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ၵေႃႉၼိုင်ႈႁဵတ်း ၵေႃႉၼိုင်ႈယႃႉ ၵေႃႉၼိုင်ႈၵျႃႉ ၵေႃႉၼိုင်ႈၼႄ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ မၼ်းတေဢမ်ႇပဵၼ်ပုၼ်ႈၽွၼ်းလီၶႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ လႅဝ်ႉၵေႃႈ ထႅင်ႈပုၵ်ႉၼိုင်ႈၵေႃႈ ၵႂၢမ်းပူႇႁဝ်းၼၢႆးႁဝ်း တႅမ်ႈဝႆႉဝႃႈ ၶီႇၸၢင်ႉမီးၶေႃၶႃႈၼေႃႈ၊ ပႅၵ်ႉသမ်ႉဝႃႈ ႁဝ်းမေႃၵေႃႈ ယႃႇပေၵိုင်ႉၵၢင်ႉယၢမ်ႈ။ မၼ်းပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်းၶႃႈ။ မွင်မဵဝ်းတၢၼ်ႇလီတမ်းၸႂ်လႆႈ မွင်မဵဝ်းဢမ်ႇတၢၼ်ႇလီတမ်းၸႂ်လႆႈ။ ၸႂ်သတ်းတိရိတ်ႉသၢၼ်ႇၼၼ်ႉ မၼ်းလၢမ်းလႆႈ မၼ်းပဵၼ်ၼင်ႇၼႆၶႃႈ။ ၼႆႉပဵၼ်ၶေႃႈဢေႃးဝႃႇတ ၶွင်ပူႇႁဝ်းၼၢႆးႁဝ်း တႅမ်ႈဝႆႉပဵၼ်ၶေႃႈဢေႃးဝႃႇတ ၵႂၢမ်းလီၵႂၢမ်းၵျႃႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉ ပီႈၼွင်ႉႁဝ်းၶႃႈ မိူဝ်ႈၼႆႉ တေလႆႈၵႂႃႇၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉၵူႈၵႆႇတႆႈ။ မိူဝ်ႈၼႆႉ ပႆႇလီတေဢဝ်ၽႆးၸပ်းတဵၼ်းတႆႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ်ႁူၵ်းလွင်ႈ ၸမ်ၸမ်ၼႆႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၵေႃႈတေမီး ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 26 ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 28 ၵျႃႇသပတေး ဝၼ်းၽတ်းတီႈ 30 ဝၼ်းၸၼေႇ ဝၼ်းသဝ်တီႈ 1 တႄႇငဝ်ႈၶဝ်ႈ ၼႂ်းလိူၼ်ႁူဝ်တီႈႁူၵ်း ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ်ႁူၵ်း ပဵၼ်လိူၼ်ၵူပ်ႉဢေႃႈ၊ တေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 6 ၼႂ်းလိူၼ်ႁူဝ်တီႈႁူၵ်း ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ဝၼ်းၼၼ်ႉ တေပဵၼ်လိူၼ်ႁူၵ်းလပ်း။ ပေႃးပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 ၼႆၵေႃႈ တႄႇငဝ်ႈၶဝ်ႈၵႂႃႇၼႂ်းလိူၼ်ႁူဝ်တီႈၸဵတ်း ပဵၼ် ၵၼ်တေႃႇတေႃႇ ပဵၼ်လိူၼ်ၸဵတ်း ပီႈၼွင်ႉတႆးႁဝ်းၶႃႈ။ ၵွပ်ႈပိူဝ်ႈလိူၼ်ႁူၵ်း တေၵႂႃႇလပ်း ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 6 ၼႂ်းလိူၼ်ႁူဝ်တီႈႁူၵ်း ပီႈၼွင်ႉတႆးႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်ႁူၵ်း ၽူၼ်ၵေႃႈတူၵ်းမႃးယဝ်ႉ၊ ၼႂ်းလိၵ်ႈသၢင်းၵျၢၼ်ႇၵေႃႈ လႆႈတႅမ်ႈဝႆႉယူႇယဝ်ႉၼေႃႈ။ ပေႃးယဵပ်ႇယၢင်ႈၶဝ်ႈလိူၼ်ႁူၵ်းၼႆၵေႃႈ တေလႆႈယိၼ်းသဵင်ၽူၼ်၊ မိူဝ်ႈလဵဝ်ၵေႃႈ သဵင်ၽူၼ်ဢွၼ်ႇၵေႃႈ ငွႆႈၶဝ်ႈမႃးၵူႈမိူဝ်ႈၵူႈဝၼ်း။ ၵူၺ်းၼႃႇဝႃႈ တႃႇဝုၼ်ႇပုၼ်ႈၽွၼ်း လွင်ႈၽုၵ်ႇလွင်ႈသွမ်ႈ လွင်ႈၼၵႃးပၼ်ၼမ်ႉ ၼႂ်းပီၼႆႉ ၼင်ႇတီႈလႆႈႁေႃးၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၼမ်ႉလွင်ႈၽူၼ် တေၽဵင်ႇပဵင်းၵၼ်ၶႃႈ။ ငဝ်းပီၵၢင်ပီ ပၢႆပီ တဵမ်ထူၼ်ႈလီၼႂ်းပီၼႆႉ။ ၵူၺ်းၼႃႇဝႃႈ မၼ်းတေမီးယၢၼ်ၵၼ်ၵေႃႈ မွၵ်ႈ 10 ဝၼ်းၼႆႉ 10 ဝၼ်းပၢႆ မွၵ်ႈၽၢၵ်ႇလိူၼ်ၼႆႉ ၸႃႉၸိူဝ်းၼႆႉဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉႁဵတ်းႁႆႈႁဵတ်းသူၼ် လွင်ႈၽုၵ်ႇလွင်ႈသွမ်ႈ ႁဝ်းၵေႃႈႁဵၼ်းႁူႉ လွင်ႈဢၵျၢင်ႉၶွင်ၶူဝ်းၽုၵ်ႇၶူဝ်းသွမ်ႈႁဝ်း။ ဢၼ်ၼႆႉမၼ်းယၢၼ်ၼမ်ႉလႆႈလၢႆဝၼ်း ဢၼ်ၼႆႉမၼ်းယၢၼ်ၼမ်ႉလႆႈလၢႆဝၼ်း။ ႁဝ်းၵေႃႈႁဵၼ်းႁူႉၼေႃႈ ၽၵ်းမီႈၽၵ်းႁေႃ လၢႆဝၼ်းၸွင်ႇတေလႆႈလုပ်ႇၼမ်ႉ ၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေပဵၼ်ၸဝ်ႈၶွင်သူၼ်ထူဝ်ႇၼဝ်ႈ ၸဝ်ႈၶွင်သူၼ် ၸဝ်ႈၶွင်ငႃး ပဵၼ်သူၼ်ႁႆႈသူၼ်ၼႃး ၸဝ်ႈၶွင်သူၼ်ဢွႆႈ ၸႃႉၸိူဝ်းၼႆႉ ပိူၼ်ႈမီးတေလႆႈမီးပိင်ႇၺႃႇၺၢၼ်ႇ ၼႂ်းလွင်ႈၼၼ်ႉၼၼ်ႉလူး ဝႃႈဢွႆႈႁဝ်း လၢႆဝၼ်းၸွင်ႇတေလႆႈလုပ်ႇၼမ်ႉ လၢႆဝၼ်းတၢၼ်ႇတေလႆႈၵႅတ်ႇၼမ်ႉ လၢႆဝၼ်းၸွင်ႇတေလႆႈတိုတ်ႉၼမ်ႉ ႁႂ်ႈမၼ်းဢိုပ်းၼမ်ႉ ၸွင်ႇၵွႆႈဢဝ်ၼမ်ႉလုပ်ႇထႅင်ႈ ၼင်ႇႁိုဝ်မၼ်းတေၸဵဝ်းယႂ်ႇ။ ႁဝ်းၵေႃႈႁဵၼ်းႁူႉ ဢၵျၢင်ႉၶူဝ်းၽုၵ်ႇၶူဝ်းသွမ်ႈဢဝ်ႁဝ်းၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၼႂ်းလိၵ်ႈသၢင်းၵျၢၼ်ႇတႄႉ ငဝ်းပီၵၢင်ပီ ပၢႆပီ ၼမ်ႉလီဢေႃႈ ပီၼႆႉ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉယူႇၽင်ႇႁိုၵ်းၽင်ႇႁူၺ်ႈ ၸႃႉၸိူဝ်းၼႆႉၵေႃႈ ပီႈၼွင်ႉတႆးႁဝ်း မေႃယူႇၵႂႃႇၵိၼ်ၵႂႃႇယူႇယဝ်ႉ ယႃႇပေလႆႈထၢင်ႇလဵၵ်ႉ ယႃႇပေလႆႈပႂ်ႉထႃႈ ႁႂ်ႈၵေႃႉၼၼ်ႉၵေႃႉၼႆႉမႃးၸွႆႈထႅမ် တူဝ်ႁဝ်းၼႆႉ မေႃႁူႉၸၵ်းၸွႆႈထႅမ်တူဝ်ႁဝ်း မေႃဢဝ်တူဝ်ႁဝ်း ဢွၵ်ႇၽၢတ်ႇယၢၼ်ၽေးၶဵၼ်ဢၼ်ႇတရၢႆႇ။ ပီႈၼွင်ႉႁဝ်းၶႃႈ ယူႇၸွမ်းၽင်ႇႁိုၵ်းၽင်ႇႁူၺ်ႈ ယူႇၸွမ်းႁူၺ်ႈၸွမ်းလွႆ ၵူဝ်လိၼ်မၼ်းယွတ်ႇၼႄႇ ၸႃႉၸိူဝ်းၼႆႉၼေႃႈ ၵူဝ်ၼမ်ႉလုပ်ႇၼမ်ႉၼွင်းၼႄႇ ၶၢဝ်းၼႆႉမၼ်းတၢၼ်ႇလီယူႇယၢၼ်ၵႆၽင်ႇႁိုၵ်းၽင်ႇႁူၺ်ႈ ႁဝ်းၵေႃႈလူဝ်ႇမေႃပိင်ႇၺႃႇၺၢၼ်ႇ ဢဝ်ၵေႃႉလဵဝ်ႁဝ်း ယႃႇပေပႂ်ႉထႃႈဝႃႈ ၵေႃႉၼၼ်ႉတၢၼ်ႇမႃးၸွႆႈၵဝ်မေႃႈ ၵေႃႉၼၼ်ႉတၢၼ်ႇလီမႃးၸွႆႈထႅမ်ၵဝ်မေႃႈ ပႂ်ႉထႃႈယူႇၼင်ႇၼႆၵေႃႈ ၵမ်းလိုၼ်းသုတ်းၵေႃႈသုမ်းဢႃႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉဢမ်ႇလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 24 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 6 မႂ်ႇ ၶိုၼ်ႈ 2 ၶမ်ႈ။ ပေႃးပဵၼ်လိူၼ် 6 ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းပူၵ်းတႁူး လႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပူၵ်းတႁူး ပုတ်ႉလႄႈသုၵ်း သုၵ်းလႄႈပုတ်ႉ ႁူမ်ႈပွင်ပႃး ၸိူဝ်းၸႃႉၵိူတ်ႇပီ ၸိူဝ်းၸႃႉၵိူတ်ႇပဵၼ်လုၵ်ႈဝၼ်း ပူၵ်းတႁူးၵၢင်ၶိုၼ်း ၵႂၢမ်းတႆးႁွင်ႉဝႃႈ ယႃႇႁူႉ လိူၼ်မႃႉၶၢမ်ႇၵေႃႈ ပဵၼ်လိူၼ် 6 ၼႆႉမိူၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းၺႃး ပူၵ်းတႁူးလႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ ပေႃးပဵၼ်လိူၼ် 6။ ၵူၺ်းၼႃႇ ပေႃးဝၼ်းပႅတ်ႉ သိုဝ်ႈလိူၼ်မူၼ်း ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ပဵၼ်လိူၼ် 6 လွင်ႈ 2 ၶမ်ႈ ဢမ်ႇပဵၼ်ပုၼ်ႈၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ဢမ်ႇဝႃႈ မိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်းၶႃႈ သင်ၸိူင်ႉၼင်ႇဝႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ဢမ်ႇဝႃႈယူႇၼႂ်းလူၵ်ႈ လေႃးၵုတ်ႉတရ ဢမ်ႇဝႃႈယူႇၼႂ်းလေႃးၵီႇယ လေႃးၵုတ်ႉတရ ၸွမ်းၵၢၼ်ၵျွင်းႁွင်ႈဝတ်ႉ ပူႇသိၼ်ၼၢႆးသိၼ်ဝႃႈ ၼၢႆးၶၢဝ်ဝႃႈ သြႃႇသမႃး သြႃႇတေႃႇၸဝ်ႈဝႃႈ သင်ႇၶႃႇရႁၢၼ်း ၸႃႉၸိူဝ်းၼႆႉ ပိူၼ်ႈတေၵေႃႇတင်ႈပုၵ်းတင်ႈ ၸေႇတီႇၵွင်းမူး ၸွၼ်ႈလွပ်ႈသႃလႃး တၢင်ႇတီႈၵွင်းမူး ၸႃႉၸိူဝ်းၼႆႉ ၼႂ်းလူၵ်ႈလေႃးၵုတ်ႉတရ တေၸႃႉၶၢမ်ႇသၢင်ႇၺၢပ်ႈၸၢင်း ႁဵတ်းပွႆးသၢင်ႇလွင်း တေႁဵတ်းပွႆးဝၢၼ်ႈပလိၵ်ႈဝႃႈ ပွႆးႁေႃးလိၵ်ႈဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်း ပိူၼ်ႈတေလႆႈၸွႆႈၵၼ် ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဢွၼ်တၢင်းဝႃႈ တေႁဵတ်းလိူၼ်လႂ်လီ တေႁဵတ်းလိူၼ်မႂ်ႇလၢႆၶမ်ႈ လွင်ႈလၢႆၶမ်ႈ ယဝ်ႉၵေႃႈ ၼႂ်းလိူၼ်မႂ်ႇ ဝၼ်းလႂ်ပဵၼ်ဝၼ်းပႅတ်ႉၼေႃႈ လိူၼ်လွင်ႈ ဝၼ်းလႂ်ပဵၼ်ဝၼ်းထုၼ်းၼေႃႈ ပိူၼ်ႈတေလႆႈၼပ်ႉတွၵ်ႇၼင်ႇၼႆၶႃႈ ၼင်ႇႁိုဝ်တေပဵၼ်ၽွၼ်းလီ တေႃႇၵၢၼ်ၵျွင်းႁွင်ႈဝတ်ႉ တေႃႇသင်ႇၶႃႇရႁၢၼ်း တေႃႇၵူၼ်းၼႂ်းမိူင်းၶူင်းၵၢင် ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရ လေႃးၵီႇယၵေႃႈယဝ်ႉ လေႃးၵုတ်ႉတရ တေလီတေၵျႃႉၵေႃႈ တေလႆႈပိုင်ႈဢိင်တေႃႇၼႂ်းလူၵ်ႈလေႃးၵီႇယ လေႃးၵီႇယ လူဝ်ႇႁဵတ်း လူဝ်ႇႁၢင်ႈ လူဝ်ႇသၢင်ႈ လူဝ်ႇပွင် လူဝ်ႇၽုၵ်ႇ လူဝ်ႇသွမ်ႈ လူဝ်ႇမီးလုၵ်ႈမီးလၢင်း မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ မၼ်းတေလႆႈပိုင်ႈဢိင်တေႃႇၵၼ်။ ပေႃးတေမီးၼႂ်းလူၵ်ႈလေႃးၵုတ်ႉတရ မဵဝ်းလဵဝ် ဢမ်ႇမီးလေႃးၵီႇယ လေႃးၵုတ်ႉတရၵေႃႈ ယူႇဢမ်ႇလႆႈ။ မုၼ်ၸဝ်ႈၸဝ်ႈသၢင်ႇ ပိူၼ်ႈမီးႁႆႈမီးၼႃးလူး ပိူၼ်ႈၽုၵ်ႇသွမ်ႈႁႅင်းလူး ပိူၼ်ႈတေလႆႈၵျၢင်ႉၵမ်လီ ဢဝ်ၶေႃႈမဵတ်ႉတႃႇတြႃး ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ထွင်ႇပိူင်းပၼ်တၵႃႇ ၸိူဝ်းၸႃႉယူႇၼႂ်းလူၵ်ႈလေႃးၵီႇယ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉမွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပွင်ႇၸႅင်ႈလႅင်းလီ တွင်ႈထၢမ်ၶဝ်ႈမႃး ယွၼ်းသပ်းလႅင်းၼႄပၼ်ဝႃႈ မွင်ၵေႃႉ မီးၽူဝ်မီးမေး မီးလုၵ်ႈမီးလၢင်း တိုၵ်ႉၵႂႃႇၵမ်သိၼ် ၵႂႃႇၵၢၼ်ၵႂႃႇၵျွင်း ၼွၼ်းၵၢၼ်ၼွၼ်းၵျွင်း ဢူဝ်ႈ မၼ်းပဵၼ်တၢင်းၵျၢင်ႉလီၵမ်လီၶႃႈ ယႃႇပေၵိုင်ႉၵၢင်ႉၼႄၼေႃႈ ပေႃးႁဝ်းပွင်ႇၸႅင်ႈလႅင်းလီၼေႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တီႈပိူၼ်ႈၵႂႃႇၼွၼ်းၵၢၼ်ၼွၼ်းၵျွင်းၼၼ်ႉ ပိူၼ်ႈႁႂ်ႈႁဝ်းၽိုၵ်းမၢၵ်ႇႁူဝ်ၸႂ်ႁဝ်းဝႃႈ ၸွင်ႇႁဝ်းတေလႆႈယၢၼ်ၵူႈယၢၼ်ၵွၼ်း ယၢၼ်တီႈၼွၼ်း ယၢၼ်ၽူဝ်ယၢၼ်မေး ယၢၼ်ပိတ်ႉၸေးယဝ်ႉ ၸွင်ႇႁဝ်းတေမီးတၢင်းတုၵ်ႉၶ ၸွင်ႇႁဝ်းၸႂ်ၸပ်းတေႃႇၶဝ်။ မွင်ၵေႃႉဢမ်ႇပွင်ႇၸႅင်ႈလႅင်းလီ ဢမ်ႇလႆႈၼွၼ်းၵၢၼ် ဢမ်ႇလႆႈၼွၼ်းၵျွင်း ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်း ၸမ်တေတၢႆမႃး ၸွင်ႇႁၼ်ၶႃႈ တၢမ်ၽႅပ်ႉ ပီႈၼွင်ႉႁဝ်းၶႃႈ။ မိုၼ်းတႃယူႇတႃႇသေႇ ၼွင်ႇတႃႉဢၼ်ၼၼ်ႉ ၸႂ်ၸပ်းဢၼ်ၼႆႉ ၼွင်ႇတႃႉၽူဝ် ၼွင်ႇတႃႉမေး ၼွင်ႇတႃႉပိၵ်ႉၸေး ၼွင်ႇတႃႉလုၵ်ႈလၢင်း ႁိမ်ငိုၼ်းၶမ်းၵႂႃႇ မႃးတႅၼ်းၶိုၼ်း တၢႆဢမ်ႇလႆႈငၢႆႈငၢႆႈ။ ၶၢၼ်ၸႂ်ထႅင်ႈ။ ထိုင်ပႅၵ်ႉသမ်ႉဝႃႈ လႆႈတၢႆၵႂႃႇ လပ်းတႃလိုမ်းမိူင်းၵႂႃႇ ၵေႃႈဢမ်ႇလႆႈၵႂႃႇၵိူတ်ႇ ဢမ်ႇလႆႈၵႂႃႇတေသၼ်ႇထေႇထႅင်ႈ ၸွမ်းယႃႉ ၸွမ်းတဝ် ၸွမ်းၵဝ်း ပဵၼ်ၽီလူးၽီၽၢႆး မႃးယႃႉတဝ်ႁင်းပိၵ်ႉၸေး ဢမ်ႇပၼ်ၵေႃႉၼၼ်ႉလႆႈ ဢမ်ႇပၼ်ၵေႃႉၼႆႉလႆႈ ႁၵ်ႉလုၵ်ႈဢမ်ႇၽဵင်ႇပဵင်းၵၼ် ပၼ်ပီႈဢၢႆႈဢမ်ႇပၼ်ပီႈၼၢင်း ပၼ်ပီႈၼၢင်းဢမ်ႇပၼ်ၼွင်ႉ ပၼ်ၼွင်ႉဢမ်ႇပၼ်ပီႈ ၸႃႉၸိူဝ်းၼႆႉ မၼ်းမီးလူး။ ပေႃးၸိူင်ႉၼင်ႇၼၼ် ၵၢၼ်ၼွၼ်းၵၢၼ်ၼွၼ်းၵျွင်းဝႃႈ ႁဝ်းမီးၽူဝ် ႁဝ်းမီးမေး ၼွၼ်းလႆႈၵႂႃႇလီ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေၸႂ်ႁူင်းၸႂ်ႁၢႆ ပီႈၼွင်ႉႁဝ်းၶႃႈ တီႈလႆႈတွင်ႈထၢမ်ၵၼ်မႃး။ ၸိူဝ်းၸႃႉပိူၼ်ႈတွင်ႈထၢမ်ၼၼ်ႉ ပဵၼ်ၽူႈမီးဝူတ်ႈမီးၵၢမ်ႇတေႃႇၵၼ် ပိူၼ်ႈမႃးၸၢမ်းဢဝ်တၢင်းယိူၼ်ႉၵၼ်ၶွင်ႁဝ်း ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂႃႇၵၢၼ်ၵႂႃႇၵျွင်းဝႃႈ ၵႂႃႇၶဝ်ႈၵမ်ႇမထၢၼ်းဝႃႈ သၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်းဝႃႈ ၸႃႉၸိူဝ်းၼႆႉ တၵ်းတေလႆႈမီးယၢၼ်ႇသူႇမႃးၸၢမ်းႁဝ်း ပဵၼ်လၢၼ်ႇပဵၼ်လၢၼ်ႇၵႂႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သပ်းလႅင်းၼႄပၼ်ၼေႃႈ ၼွင်ႉယိင်းၼွင်ႉၸၢႆးႁဝ်းၶႃႈ တီႈလႆႈတွင်ႈထၢမ်ၶဝ်ႈမႃးလႄႈ ၸိူဝ်းၸႃႉပဵၼ်သြႃႇသမ်ႇမႃႇ ၵၼ်တေႃႇတေႃႇၶႃႈၼေႃႈ။ ဢမ်ႇလႆႈထၢင်ႇလဵၵ်ႉထူမ်လူင် ဢမ်ႇလႆႈသီႇၵေႇသေႇၼေႇ တေႃႇၸဝ်ႈလႂ်ပႃးလႂ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပႅၵ်ႉသမ်ႉဝႃႈ ႁဝ်းယူႇၼႂ်းလူၵ်ႈလေႃးၵီႇယ ပဵၼ်ၽွၼ်းလီၽွၼ်းၵျႃႉၶႃႈ။ ၵၢၼ်ၼွၼ်းၵၢၼ်ၼွၼ်းၵျွင်းဝႃႈ ပွင်ၵၢၼ်လီၵွင်းမူးၵုသူဝ်ႇဝႃႈ မီးငိုၼ်းၶမ်းပိတ်ႉၸေးၼမ်လိူင်ႇယဝ်ႉ လႆႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၸွႆႈထႅမ်ပၼ်ၶူဝ်းၼုင်ႈၶူဝ်းဝႆ တေႃႇၵူၼ်းၼႂ်းမိူင်းၶူင်းၵၢင် ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈလႆႈဝႃႈ ၵႂႃႇၼွၼ်းၵၢၼ်ၼွၼ်းၵျွင်း ဢလူဝ်း ၶဝ်တေဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ဢမ်ႇၸႂ်ႈၶႃႈ။ ဢမ်ႇမီးၽႂ်လႂ်တူႉတႅၵ်ႇတႅင်ႇၼိူင်း တေႃႇပုတ်ႉထၵေႃးတမၽြႃးလႆႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပေႃးၵေႃႉလႂ်လၢတ်ႈၼင်ႇၼၼ်ၵေႃႈ ဝူၼ်ႉဢဝ်ၵေႃႉလဵဝ်ၶႃႈ ပိူၼ်ႈဝူၼ်ႉၼင်ႇႁိုဝ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၶိူဝ်းတႆးႁဝ်းၶႃႈတႄႉ ပိူၼ်ႈလႄႉၵၼ် ပီႈၼွင်ႉႁဝ်းၶႃႈ တႃႇတီႈတေ လူႇၸႂ်ဝၢၼ်ႈၸႂ်မိူင်း ပိူၼ်ႈၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်း ပိူၼ်ႈတေၽတ်းၵမ်ႇၽဝႃႇ ဢွၼ်တၢင်းတီႈတေၶဝ်ႈဝႃႇ ၼႂ်းလိူၼ် 7 ၼေႃႈ ပီႈၼွင်ႉႁဝ်းၶႃႈ။ တေဢဝ်ဝၼ်းတီႈ 7 ၼႂ်းလိူၼ်ႁူၺ်ႈတီႈ 6 တေယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 7 မႂ်ႇ 1 ၶမ်ႈၵႂႃႇၵေႃႈ ၵူႈဝၢၼ်ႈၵူႈမိူင်း သင်ႇၶႃႇရႁၢၼ်း ၽူႈယႂ်ႇၵူၼ်းလူင် ၽူႈၵႄႇၽူႈၵၢင်ႉ ပိူၼ်ႈၵေႃႈတေပၢင်ၵုမ်ၵၼ် ပိူၼ်ႈၵေႃႈတေၶိၼ်းၵၼ်ဝႃႈ တေၽတ်းၵမ်ႇၽဝႃႇၼႂ်းဝၢၼ်ႈ ၼႃႈဝၢၼ်ႈ ၸူႉတုမ်ၵၼ်ၼင်ႇႁိုဝ် ၼႂ်းဝၢၼ်ႈၼၼ်ႉ ၵူၼ်းဝၢၼ်ႈၵူၼ်းမိူင်း တေဢမ်ႇလႆႈႁူပ်ႉထူပ်းၽေးၶဵၼ်ၼၼ်ႉ တေလႆႈၽေးၼမ်ႉၽေးၼႂ်း ၽေးပိၼ်းၽေးၾႆး ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမွၵ်ႇမျေႃႇထႃႇ ၽေးၵႂႃႇၽေးမႃး ၽေးၵႃးၽေးလူတ်ႉၽေးလေႃႉ ၼင်ႇႁိုဝ်တေဢမ်ႇမီးၽႂ်လႂ်တေႃႇၶဝ်ႈမႃးၼႂ်းဝၢၼ်ႈ ၼင်ႇႁိုဝ်ၼႂ်းဝၢၼ်ႈတေတဵတ်ႈတေယဵၼ် ၼႂ်းဝၢၼ်ႈၼႂ်းၼႃးတေၽွမ်ႉၽဵင်ႇၽွမ်ႉႁူမ်ႈ ႁၵ်ႉၼိုင်ႈ ႁၵ်ႉၵၼ်ပႅင်းၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ၽူႈယႂ်ႇၵူၼ်းလူင် သြႃႇသမႃးၶႃႈ ၸိူဝ်းၸႃႉပိူၼ်ႈၵျၢင်ႉလီၵမ်လီယူႇ ၼိူဝ်ၵၢၼ်ၼိူဝ်ၵျွင်း ပိူၼ်ႈတေၽွမ်ႉၽဵင်ႇၽွမ်ႉႁူမ်ႈၵၼ် ပႃးၵၼ်ႁဵတ်း ပႃးၵၼ်ၽတ်း ပႃးၵၼ်ႁေႃး။ ပေႃးၸိူင်ႉၼင်ႇၼၼ် မီးလုၵ်ႈလၢင်းလုၵ်ႈလၢၼ် ယႃႇပေလိုမ်းၶႃႈ ဝၢၼ်ႈလႂ် တီႈပိူၼ်ႈတေႁဵတ်းၵၼ် ၼႂ်းလိူၼ် 7 ၼႆႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၽတ်းၵမ်ႇၽဝႃႇ ၼႂ်းဝၢၼ်ႈဝႃႈ တီႈၵၢၼ်တီႈၵျွင်းဝႃႈ ပဵၼ်ပုၼ်ႈၽွၼ်းလီဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၢၼ်ႈလႂ်မိူင်းလႂ် ဢမ်ႇလႆႈႁဵတ်းၵေႃႈ ပႂ်ႉတူၺ်းဢဝ်လႃႈ ၵမ်းၼမ်ႉလုပ်ႇ ၵမ်းၾႆးမႆႈဝႃႈ ၵမ်းပိူၼ်ႈမႃးတိုၵ်းၵၼ်ၼႂ်းဝၢၼ်ႈဝႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵမ်းၵေႃႉၼၼ်ႉ ဢဝ်ယေႃးၵႃႇမႃးပွႆႇၼႂ်းဝၢၼ်ႈဝႃႈ ၵိၼ်သုရႃႇပီႇယႃႇ ၼမ်ႉမဝ်း တၢင်းမိူၵ်ႈတၢင်းလိူင်ႇ ႁႅမ်ၵၼ်ၼႂ်းဝၢၼ်ႈဝႃႈ ၵမ်းၵဝ်ပၢတ်ႇမႂ်းဝႃႈ မႂ်းထိုဝ်ၵဝ်ဝႃႈ ၼၼ်ႉၼေႃႈ မၼ်းတေဢမ်ႇလႆႈပဵၼ်ၼႆလႄႈ ပိူၼ်ႈထိုင်လႄႉၵၼ်ႁဵတ်းၼႂ်းလိူၼ် 7 ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ဢႃႇယု 50-60 ၶိုၼ်ႈပႃႈၼိူဝ် ပွင်ႇၸႂ်လီၶႃႈ လွင်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ ဢမ်ႇဝႃႈလိူၼ်လႂ်ၵေႃႈယဝ်ႉ ပိူၼ်ႈလႄႉၵၼ်ငိူင်ႉဝႄႈ ၼႂ်းဝၼ်း 8 ၼေႃႈ ပီႈၼွင်ႉႁဝ်းၶႃႈ။ တေၸႃႉႁဵတ်းႁႅၵ်ႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး တေၶႂၢၵ်ႈတေၵေႃႇ တင်ႈပုၵ်းတင်ႈတၢင်း မၢၵ်ႈမီးၸီးပွႆးယေး ၽူဝ်လႄႈမေး မေးလႄႈၽူဝ် တေၸႃႉလူင်းဢလၢင်း လူင်းၼႃႈၵၢၼ်မႂ်ႇ ဢူဝ်း ပိူၼ်ႈငိူင်ႉဝႄႈဝၼ်း 8 သေလႄႈ ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဝၼ်းလႂ်လီဝၼ်းလႂ်ထုၼ်း ပိူၼ်ႈၸင်ႇၵွႆႈတေၸႃႉႁဵတ်းႁႅၵ်ႈ ၼင်ႇႁိုဝ်ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ တေလီသေဢွၼ်တၢင်းသေၵဝ်ႇ။ ဢူဝ်း တၢင်းတီႈႁဝ်းႁဵတ်းမႃးႁႃလႆႈ ဢမ်ႇမီးႁၢင်ႈတီႈမႃးၸွမ်း ၶႆႈႁုပ်ႈသိမ်းဢဝ်ၶိုၼ်း ပဵၼ်ၽိင်ႈထုင်းတၢင်းႁၢင်ႈလီၵျၢမ်ႇလီ ၶိူဝ်းတႆးႁဝ်းၶႃႈၼေႃႈ။ ဝၼ်းသွၵ်ႉၵျႃႇမိူဝ်ႈၼႆႉ ပဵၼ်ဝၼ်း 8 မဝ်ႇၵႃး။ ဢူဝ်း တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်းပႃး ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေၸႃႉႁဵတ်းပွႆးသိပ်းၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်း 8 ဢမ်ႇမႅတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈလိုဝ်ႈလႆႈၵိုတ်းသေလႄႈ လႆႈၵဵဝ်ႇၸႃးၵႂႃႇ ၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ၵူဝ်းၵႆႇတႆး ၼႂ်းဝဵင်းၵဵင်းမႆႇ ၵႄႈၵၢင်ဝဵင်းၵဵင်းမႆႇၵေႃႈ ၵႂႃႇပူႇၸေႃႇၵူဝ်းၵႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉတၢင်းလွႆသၵဵတ်ႇဝႃႈ ပီႈၼွင်ႉမႄႈၵႃႉဝႃႈ ၸႃႉၸိူဝ်းၼႆႉ ပီႈၼွင်ႉသၼ်ၵမ်ပႅင်းဝႃႈ ၸႃႉၸိူဝ်းၼႆႉ ပီႈၼွင်ႉမေႃႇသၢင်ႇ ပီႈၼွင်ႉႁဝ်းၶႃႈ တင်းၶူဝ်မုင်း သႃလပီး လႅၼ်လိၼ် သႃလပီး လမ်းပုၼ်း ၸႃႉၸိူဝ်းၼႆႉ ပီႈၼွင်ႉႁၢင်လူင် ပီႈၼွင်ႉမွၵ်ႇၶူၵ်ႉလူင် မွၵ်ႇၶူၵ်ႉၼွႆႉ ပီႈၼွင်ႉတၢင်းလွၼ်ႉၸၼ်ႇ ၸႃႉၸိူဝ်းၼႆႉ မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၸမ်ၼႃႈ ပီႈၼွင်ႉႁဝ်းၶႃႈၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ် တီႈၼၼ်ႈတီႈလဵဝ်ၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႈ မႃးၼႂ်းဝဵင်းလမ်းပုၼ်းၶႃႈဢေႃႈ။ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ပီႈၼွင်ႉတၢင်းၼိူဝ်လွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈဢေႃႈ။ ဢမ်ႇၼၼ် ပီႈၼွင်ႉတၢင်းၸွမ်တွင်း ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလၢၼ်းၼွႆႉ မႄႈၼႃးၸွၼ်း ၸႃႉၸိူဝ်းၼႆႉ မႃးပုၵ်ႈၸေႃႇၼႂ်းဝဵင်းမႄႈၸႅမ်ႇၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ ယူႇၼႂ်းၵႄႈၵၢင်ၼၼ်ႉၵမ်းလဵဝ်ၶႃႈ။ ၸိုဝ်ႈဝႃႈ သႅင်ႇၼွင်ႉၼၢင်းလႅင် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလဵင်ႉတၢင်းမႄႈလိမ်း ပေႃႈလဵင်ႉယူႇတၢင်းမႄႈၸူဝ်ႉ သၼ်သၢႆးၶႃႈ။ ဝၼ်းႁူဝ်ၶဝ်ၼၼ်ႉ တေပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 30 ၼၼ်ႉၶႃႈ။ ဝၼ်းၼၼ်ႉတေပဵၼ်ဝၼ်းႁူဝ်ၶဝ်ၼေႃႈ။ ဢၼ်ၼႆႉ ပိူၼ်ႈတေဢဝ်ၶမ်းထႅင်ႈသွင်ၵျၢပ်ႈ ၵေႃႉၼိုင်ႈတေဢဝ်ၵျၢပ်ႈလဵဝ် ပေႃးၸႂ်ႈလႄႈ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ၵျႃႇသပတေး ဝၼ်းၽတ်းတီႈ 30 ၼၼ်ႉၼေႃႈ။ ဝၼ်းၼၼ်ႉ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးလႄႈ ပုၵ်ႈၸေႃႇၵူဝ်းၵႆႇတႆႈ ယွၼ်းသုၼ်ႇယွၼ်းလၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပိုတ်ႇၽုၺ်ႇၼမ်ၵၢမ်ႇ ၵဵဝ်ႇၸတႃႇဝႃႇသၼႃႇ လွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း လႆႈလီၼႃႇၶႃႈ။ ၵျႃႇသပတေး ဝၼ်းၽတ်းတီႈ 30 ၼၼ်ႉ ဢဝ်ၽႆးၸပ်းတဵၼ်းတႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႈၸေႃႇလႆႈတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄးၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး။ ပေႃးႁဝ်းၶၢမ်ႈၶူဝ်မႃး ယဝ်ႉၵေႃႈ ပူၼ်ႉၽႆးလႅင်ၽႅပ်ႉမႅပ်ႉမႃး ယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉၶျႆးပၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလဝ်ႈ ၼႂ်းၶျႆးပၵၢၼ်ဝႃႈ သဵင်ႈၶၢႆၶူဝ်းလူႇဝႃႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈၼႃႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ဝႃႈ မီးတီႈၶႃႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၶွင်တႄႉတႄႉၶႃႈ ၶွင်မီးၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႈတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႈမုၼ်းပဝ်ႇၵႃႇထႃႇသၢင်ႈၸႂ်ပၼ်ယဝ်ႉ ၸွင်ႇၵႂႃႇလႆႈၽိတ်ႈပၢင်း ၵႂႃႇဝႆႉပၼ်တီႈ ၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ ယူႇတီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ၵဵင်းလၢဝ်မႄႈတႅင်ၼႆႉၶႃႈ။ ၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉဢေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၵူၺ်းၶႃႈၼေႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူင်းတေႃႉမိူင်းထႃး ၸႃႉၸိူဝ်းၼႆႉၼေႃႈ ၵဵဝ်ႇၸႃးမႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ဢေႃႈ။ တီႈသႅင်ႇၸိၼ်ႉၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ပီႈၼွင်ႉပၢင်ပွၵ်ႈၵွင်းလူမ်း ပီႈၼွင်ႉတၢင်းသႅၼ်ႁႆမႁႃထၢတ်ႈ တၢင်းဝဵင်းႁႅင်ၵေႃႈ မႃးပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇဢေႃးရဝၼ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝၢႆႇၼႃႈမႃးၵဵင်းမႆႇ တေယူႇၽၢႆႇသၢႆႉမိုဝ်း ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ ပေႃးပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၼႆၵေႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တီႈတေႁွမ်သိမ်းငိုၼ်းၶမ်း ပိတ်ႉၸေး တေႁဵတ်းႁၢင်ႈႁဵတ်းၽၢင် ႁူပ်ႉထူပ်းထိုင်ၺႃးဝၼ်းသွၵ်ႉၵျႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီမုၼ်ထဝ်ႈမုၼ်ၼုမ်ႇ လႄႈ သီၵမ်ႇထဝ်ႈ။ ဢၼ်ၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းသွၵ်ႉၵျႃႇ ဢမ်ႇလႄႉၵၼ်သုင်းသွင်ႇၸႂ်ႉ ပေႃးႁဝ်းပဵၼ်ၵူၼ်းဝၼ်းသွၵ်ႉၵျႃႇ။ ၵူၺ်းၼႃႇ ပေႃးႁဝ်းဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး တေႁွမ်ပွင်းငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ၵူၼ်းဝၼ်းသွၵ်ႉၵျႃႇၶႃႈဢေႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၶႃႈ လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ် ၵူၼ်းဝၼ်းသွၵ်ႉၵျႃႇၼႆႉ ပီႈၼွင်ႉႁဝ်းၶႃႈ လွႆဝႃႇဝီႇ လွႆၸၢင်ႉ ပီႈၼွင်ႉမႄႈသူၺ် ပီႈၼွင်ႉမႄႈသၢႆ ပွင်ႇၸႂ်လီၶႃႈ။ တၢင်းမႄႈသူၺ်ၼႆႉ ပုၵ်ႈၸေႃႇၵူဝ်းၵႂၢႆႇ တီႈဢၢင်ႇၽိူၵ်ႇဢၢင်ႇၶၢဝ်လႆႈတီႈလဵဝ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသဵင်ႈၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်ႇပုင်ႇၼမ်ႉမႆႈ တီႈသႅင်ႇသုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈ။ ၼႂ်းၽွင်းယၢမ်းလိူၼ်လွင်ႈ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် ၶၢႆႉတီႈယူႇတီႈၵိၼ် လဵင်ႉၸဝ်ႈတီႈၸဝ်ႈတၢင်း လူင်းၼႃႈၵၢၼ်မႂ်ႇ မိူဝ်ႈၽုၵ်ႈႁဵတ်းဢီႈသင် လီဢမ်ႇလီႁဵတ်းဢီႈသင် ၵမ်းတေမႃးသိုပ်ႇၽၼ်းႁေႃႈ သပ်းလႅင်းၼႄပၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉ လွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်းၸၢႆးလၢဝ်ပိူင်ထႅင်ႈၶႃႈ။ ၵိၼ်ၶဝ်ႈၼႂ်းၽူၼ် ပီႈၼွင်ႉႁဝ်းၶႃႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယႃႇမၼ်ႈႁၢင်ႈဢဝ်လႅင်း ယႃႇပေၶႂ်ႈၽဵဝ်ႈမႃး ယုၼ်းၸႂ်ယုၼ်းၶေႃး ၵူႈသူမႃးတိုဝ်းၺႃး ၼမ်ႉၸႂ်လိူတ်ႈ မၢၵ်ႇယမ်တႃ ၵွပ်ႈဝႃႈ တီႈၼမ်ႉလိူမ်ႈပဵင်း ၼႃႈၽႃႇႁူမ်ႇလူမ်ၶဝ် ပႆႇၸၢင်ႈမီးယၢမ်းလႆႈယူႇယဵၼ် ပေႃးဝႃႈ ၼွင်ႉမႃးတႄႉ လႆႈၵိၼ်ၶဝ်ႈၼႂ်းၶႄႇၽူၼ် ၵႂႃႇလီသဵၼ်ႈတၢင်းပဵၼ် ထုၵ်ႇပဵၼ်တီႈႁဝ်းသဝ်း တဵမ်တွၼ်ႈလီ လွင်ႈဝႃႈတၢင်းၼႃႈ ၸူမ်းၵူမ်ႈၼႃႈဝႆႈ တေႃႇသူၵၼ်တူၺ်းႁၼ် ဢၼ်ၵႆယူႇတီႈလႅင် သမ်ႉလႆႈထိုင်လပ်းသိင်ႇ တေလႆႈမီးတၢင်းဢၼ်ဢိမ်ႇတႃတၢင်းၸႂ် ၵေႇႁႃႇသမ်ႉတေသႂ်ႇထႅင်ႈတၢင်းၶႅၼ်ႇၶႅၼ်ႇ တၢင်းငဝ်းၵၢင်ၸႂ်သူလႄႈ တၢင်းငဝ်းလၢတ်ႈတႄႉ တေမီးသုၵ်းမီးသိူဝ်း ယမ်လႅၼ်ႈၶႅၼ်ႇတႃသၼ်လွႆ မိူဝ်ႈလဵဝ်ၽၢႆႇပုၼ်ႈႁဝ်း တိုၵ်ႉလပ်းသိင်ႇ ပႆႇၶိုၼ်ႈလႅင်းၼႆ ယႃႇပေၶႂ်ႈၸူဝ်းမႃးၼွင်ႉဢိူၺ်း။ ယႃႇမၼ်ႈႁၢင်ႈဢဝ်လႅင်း ယႃႇပေၶႂ်ႈၸူဝ်းမႃး ယုတ်ႈယုတ်ႈ ၵူႈသူမႃးတိုဝ်းၺႃး ၼမ်ႉၸႂ်လိူတ်ႈ မၢၵ်ႇယမ်တႃ ၵွပ်ႈဝႃႈ တီႈၼမ်ႉလိူမ်ႈပဵင်း ၼႃႈၽႃႇႁူမ်ႇလူမ်ပဝ်ႇ ပႆႇၸၢင်ႈမီးယၢမ်းလႆႈယူႇယဵၼ် ပေႃးဝႃႈ ၼွင်ႉမႃးတႄႉ လႆႈၵိၼ်ၶဝ်ႈၼႂ်းၶႄႇၽူၼ် ၵႂႃႇလီသဵၼ်ႈတၢင်းပဵင်း ထုၵ်ႇပဵၼ်တီႈႁဝ်းသဝ်း တဵမ်တွၼ်ႈလီ လွင်ႈဝႃႈတၢင်းၼႃႈ ၸူမ်းၵူမ်ႈၼႃႈဝႆႈ တေႃႇသူၵၼ်တူၺ်းႁၼ် ဢၼ်ၵႆယူႇတီႈလႅင် သမ်ႉလႆႈထိုင်လပ်းသိင်ႇ တေလႆႈမီးတၢင်းဢၼ်ဢိမ်ႇတႃတၢင်းၸႂ် ၵေႇႁႃႇသမ်ႉတေသႂ်ႇထႅင်ႈတၢင်းၶႅၼ်ႇၵၼ် တၢင်းငဝ်းၵၢင်ၸႂ်သူလႄႈ တၢင်းငဝ်းလၢတ်ႈတႄႉ တေမီးသုၵ်းမီးသိူဝ်း ယုမ်ႇယမ်လႅၼ်လိၼ်ၶႅၼ်ႇတႃသၼ်လွႆ မိူဝ်ႈလဵဝ်ၽၢႆႇပုၼ်ႈႁဝ်း တိုၵ်ႉလပ်းသိင်ႇ ပႆႇထိုင်လႅင်းၼႆ ယႃႇ ၸူမ်းတႄႉတႄႉၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်းမုၼ် တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ တီႈလႆႈၸွႆႈၵၼ် သိုပ်ႇသၢၼ်တိုဝ်း ၵမ်ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၵႂၢမ်းပေႃႈၵႂၢမ်းမႄႈ တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ။ ႁဝ်းၶႃႈၸွႆႈၵၼ် ဢုပ်ႇၵႂၢမ်းတႆး ထွမ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်း ၵမ်ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈၼေႃႈ။ ၵႃႇရဝ ၵူမ်ႈထွမ်ႇၼွမ်းဝႆႈ သြႃႇၸဝ်ႈ တၢင်းတႃႈၶီႈလဵၵ်း တၢင်းမႄႈႁွင်ႈသွၼ်ပႃး တၢင်းမႄႈတႅင်ပႃးၶႃႈ။ ၶွပ်ႈၶုၼ်းမုၼ် တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ထပ်ႈထႅင်ႈ ပိင်ႇၺႃႇၺၢၼ်ႇ ပၼ်ၶႃႈႁဝ်း ပေႃးၸေးလေးပၢၼ်ၵဝ်ႇၶႃႈ။ ပီႈၼွင်ႉႁဝ်းၶႃႈ ၼမ်ႉၵႂၢမ်းၸၢႆးလၢဝ် ပိူင်ၵိၼ်ၶဝ်ႈၼႂ်းၽူၼ်ၶႃႈ။ ၵူၼ်းၸၢႆး တီႈမီးလၢႆးတဵမ်တူဝ် ၵွၵ်းႁူဝ်ပိူၼ်ႈ ၸႂ်ႉဝူၼ်ႉတၢင်းတီႈတေပေႉၵိၼ်လုၵ်ႈၵိၼ်မေးလူးၼႄႇ ၼင်ႇၵႂၢမ်းပုၵ်ႈၼႄႇ။ ပေႃးတေမႃးယူႇၸွမ်းႁဝ်း ပေႃးတုၵ်ႉၶယၢပ်ႇၵိၼ်းၼႄႇ ပိူၼ်ႈဢမ်ႇၶႂ်ႈႁႂ်ႈမေးၼၢင်းပိူၼ်ႈ ပိူၼ်ႈဢမ်ႇၶႂ်ႈႁႂ်ႈလုၵ်ႈယိင်းပိူၼ်ႈ တီႈတေလႆႈမႃးပဵၼ်မေးၼၼ်ႉ လႆႈတုၵ်ႉၶယၢပ်ႇၵိၼ်းလူး ပီႈၼွင်ႉႁဝ်းၶႃႈၼေႃႈ။ ထိုင်လႆႈလွမ်မုၼ်တူၼ်ၸႂ် ဝွၵ်းဝၢၵ်ႇပဵၼ်ဝေႃးႁႃႇရ မႃးလေႃးၵၼ် တၢင်းၶိူင်ႈႁႆႈၶိူင်ႈတိုင်ႈယဝ်ႉ ထွမ်ႇမိူဝ်ႈလႂ်ၵေႃႈ ပဵၼ်ဢၼ်သႃႇယႃႇသိူဝ်းၸႂ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉၵဵင်းတုင် ၸႃႉၸိူဝ်းၼႆႉၼေႃႈ လႆႈမႃးလႄႇဝဵင်းမႄႈသၢႆ လႆႈမႃးယူႇလႄႇဝဵင်းတႃႈၶီႈလဵၵ်းၼႆၵေႃႈ ပေႃးတေမႃးပုၵ်ႈၸေႃႇ မႃးတၢင်းလၢၼ်ႇၼိုင်ႈၵေႃႈ ၵႂႃႇတၢင်းလၢၼ်ႇသွင် မႃးတၢင်းလၢၼ်ႇသွင် ပွင်မႃးပုၵ်ႈၸေႃႇလႆႈ တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ပီႈၼွင်ႉတၢင်းမႄႈၸၼ်ၵေႃႈ ၵႂႃႇတီႈၼၼ်ႈၼေႃႈ။ ဢမ်ႇၼၼ် ပီႈၼွင်ႉတၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇသိုဝ်ႉလူတ်ႉလႃးၵႃးၶီႇ ၼႂ်းၽွင်းယၢမ်း လိူၼ် 6 လွင်ႈ ၸမ်ၸမ်ၼႆႉၶႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 26 ၵျႃႇသပတေး ဝၼ်းၽတ်းတီႈ 30 ပဵၼ်ဝၼ်းႁူဝ်ၶဝ်ႈ ဝၼ်းၸၼေႇ ဝၼ်းသဝ်တီႈ 1 လႆႈလီၼႃႇဢေႃႈ ပီႈၼွင်ႉႁဝ်းၶႃႈၼေႃႈ။ လူင်းၼႃႈၵၢၼ်မႂ်ႇ မီးဝၼ်းတီႈ 26 တၼင်းၼူၺ်ႇ တိတ်ႉတီႈ 26 ဢင်ႇၵႃႇတီႈ 28 ၵျႃႇသပတေး ဝၼ်းၽတ်းတီႈ 30 ၸၼေႇ ဝၼ်းသဝ်တီႈ 1 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ တႃႇၶၢႆႉတီႈယူႇၵႃႈၵိၼ်ၼၼ်ႉၵေႃႈ ငိူင်ႉဝႄႈ ၼႂ်းဝၼ်းဢင်ႇၵႃႇတီႈ 28 ဝၼ်းၼၼ်ႉ ပဵၼ်ဝၼ်းၽီၵိၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းလႄႈၵူၼ်း ဢမ်ႇလီသုတ်ႉႁႃၵၼ် ဢမ်ႇလီတႄႇၼႃႈႁိူၼ်းပႃး ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေ တေလဵင်ႉၸဝ်ႈတီႈ လဵင်ႉဝၼ်းတီႈ 26 ၼၼ်ႉလႆႈ ပီႈၼွင်ႉႁဝ်းၶႃႈ။ ဝၼ်းတီႈ 26 ဝၼ်းတီႈ 28 ဝၼ်းတီႈ 1 လႆႈလီၶႃႈ။ ၵျႃႇသပတေး ဝၼ်းၽတ်းတီႈ 30 ဢမ်ႇလီလဵင်ႉၼေႃႈ ပဵၼ်ဝၼ်းသိၼ်ဝၼ်းၽြႃး ပဵၼ်လိူၼ် 6 လွင်ႈ 8 ၶမ်ႈ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 6 ၼၼ်ႉ တေၵႂႃႇလပ်း ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 6 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပေႃးယဵပ်ႇယၢင်ႈၶဝ်ႈၵႂႃႇ ၼႂ်းသွၵ်ႉၵျႃႇ ဝၼ်းသုၵ်းတီႈ 7 လိူၼ်ႁူၺ်ႇတီႈ 6 ၵေႃႈ တေယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 7 မႂ်ႇ ၶိုၼ်ႈ 1 ၶမ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 7 ပီႈၼွင်ႉတႆးႁဝ်းၵေႃႈ ၽိင်ႈထုင်းႁဝ်း လွင်ႈတၢင်းၵျၢင်ႉလီၵမ်လီ ၶွင်ပီႈၼွင်ႉတႆးႁဝ်းၵေႃႈ တေလႆႈလႅၵ်ႈလၢႆႈၵႂႃႇထႅင်ႈ ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈၼေႃႈ ၵႂႃႇပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈလဵၼ်ႇ 5 ၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇ 5 တၢင်းၽႄသီႇ တၢင်းလဵၼ်ႇ 5 ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈလဵၼ်ႇ 5 ၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်ႉ ၶၢႆပဵတ်ႉၶၢႆၵူၺ်ၼၼ်ႉၼေႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈတၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၵူၼ်းဝၼ်းသွၵ်ႉၵျႃႇ ၼႂ်းပီၼႆႉ ပဵၼ်ၽူႈမီးၼၢမ်ႇၵၢမ်ႇဢူၼ်ႈပိူဝ်ႉၶႃႈဢေႃႈၼေႃႈ။ ယႃႇပေၵိုင်ႉၵၢင်ႉ တႄႇပွင်ဢလၢင်းၸွမ်းၽႂ်လႂ် ႁဵတ်းဢီႈသင်ၵေႃႈ ၶုၵ်းၶူၼ်ႉဝူၼ်ႉ တိူင်ပၢင်ၵၼ်ႁႂ်ႈလီလီ။ ၽူဝ်လႄႈမေး မေးလႄႈၽူဝ်ၼႆႉ တိူင်ပၢင်ၽူႈႁူႉ ၽူႈလၵ်းလႅမ် ၽူႈၶႅၼ်ႇ ၽူႈလူင်ႉလႅၼ်ႇၼႄႇ ၽူႈမီးပိင်ႇၺႃႇၺၢၼ်ႇလွင်ႈၼၼ်ႉ တိူင်ပၢင်ယဝ်ႉ ၸင်ႇၵွႆႈတေၸႃႉလူင်းဢလၢင်း ၸင်ႇၵွႆႈတေၸႃႉႁဵတ်းႁၢင်ႈသၢင်ႈပွင်။ သွၵ်ႉၵျႃႇပီၼႆႉ ပဵၼ်ၽူႈမီးၼၢမ်ႇၵၢမ်ႇဢူၼ်ႈပိူဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၵူၼ်းဝၼ်း သွၵ်ႈၵျႃႇ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ဢၼ်ဝႃႈၼၼ်ႉၵေႃႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ၊ ပိူၼ်ႈလႄႉၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇတၢင်းမႄႈတႅင်ၼႆႉ ပီႈၼွင်ႉၼႂ်းၶူးမိူင်းၼႆႉ ပီႈၼွင်ႉမိူင်းပၢႆးၼႆႉ မႄႈႁွင်ႈသွၼ်ပိူၼ်ႈ ပွင်ႇၸႂ်လီၶႃႈ။ ၵွပ်ႈပိူဝ်ႈႁူပ်ႉထူပ်းထုၵ်ႇၺႃးၵၼ်မႃး ၵဵဝ်ႇၸႃးလႆႈ ပူႇၸေႃႇၵူဝ်းၵႂႆႇတႆႈမႃး ၵူႈလိူၼ်လိူၼ် ငဝ်ႈလိူၼ်ၵၢင်လိူၼ် ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ႁဵတ်းႁႂ်ႈယူႇၼႂ်းၵမ်ႇၽႃႇလေႃးၵ ဢမ်ႇလႆႈသုၵ်ႉသၵ်ႉ တၢင်းၵႃႇယတူဝ်ၸႂ်။ ၶမ်ႈၼႂ်ယိင်းလႄႈၸၢႆး ၸၢႆးလႄႈယိင်း ၽူဝ်လႄႈမေး မေးလႄႈၽူဝ် ပိူၼ်ႈထုၵ်ႇမေႃပေႃးၵႂၢမ်းတေႃႇၵၼ် ဢမ်ႇၸဝ်ႈၸူႉၸႂ်ၼမ်တေႃႇၵၼ် ဢမ်ႇသိူင်ႇသိမ်းၵိၼ် ဢမ်ႇယူႇၼႂ်းၵႄႈၵၢင် တီႈပဵၼ်ပၢင်တေႃႇပၢင်လွင်း သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ လႆႈယူႇယၢၼ်ၵႆ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ မိူၼ်ၼင်ႇပီႈၼွင်ႉမိူင်းပၢႆးၼေႃႈ တေလႆႈပူႇၸေႃႇၵူဝ်းၵႂႆႇၵၼ် တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပူႇၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇၼႆႉၶႃႈဢေႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပီႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇပူႇၸေႃႇတီႈႁူၺ်ႈၽႃ တီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ်ၵေႃႈ တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပီႇ ၵေႃႈလႆႈၶႃႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပူႇၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေဢွၵ်ႇတႃႈပႆတၢင်းၵႆ မီးလွင်ႈၶႄႉလွင်ႈၶဵင်ႇ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၶႂၢၵ်ႈတၢင်းမၢၵ်ႈမီးၸီးပွႆးယေး ၸႃႉၸိူဝ်းၼႆႉၼေႃႈ ၽႂ်ၸပ်းတဵၼ်းတႆႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 26 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 26 ၼၼ်ႉ တႄႇၼႃႈႁိူၼ်းၵေႃႈလႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေးၵေႃႈလႆႈလီၼႃႇ ပဵၼ်ဝၼ်းႁူဝ်ၸပ်းမွၼ်း ပဵၼ်ဝၼ်းၸူမ် ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်တေဢမ်ႇပဵၼ်ႁၢင်ႉပဵၼ်မၢႆၵၼ် ပီႈၼွင်ႉႁဝ်းၶႃႈ ၽွင်းယၢမ်းလိူၼ်ႁူၵ်းလွင်ႈ ဝၼ်းၼၼ်ႉ ၶႅမ်ႉၼႃႇ တၼင်းၼူၺ်ႇ ဝၼ်းတိတ်ႉတီႈ 26 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်ႈထႅမ်ၵေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 25 ၼႂ်းလိူၼ်ႁူၺ်ႇတီႈႁႃႈ ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ်ႁူၵ်းလွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ ပီ ၵၼ်တေႃးတေႃး ပဵၼ်ပီၼၵႃးငူးယႂ်ႇၶႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃးဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼေႃႈ။ မိူဝ်ႈလဵဝ်ပဵၼ်ပီၵေႃးၸႃႇ 1386 ၶု ပီၼၵႃး ၶမ်းငူးယႂ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၼ်ႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီး။ ၵူၺ်းၼႃႇဝႃႈ ဝၼ်းမိူဝ်ႈၽုၵ်ႈ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးတႄႇၸႃး ႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၶုၼ်ၼၢင်း ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပူဝ်ႇ ၽူႈဢၼ်ႁူဝ်ထူဝ်းတၢင်း ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇလီလႅၵ်ႈလၢႆႈဢႃႇၼႃႇ ဢမ်ႇလီတႄႇၸႃႉ ဢၢပ်ႈဢႃႇၼႃႇပၼ်ၵၼ်ၶႃႈ။ ၽီၵိၼ်ၵႂၢႆး မိူဝ်ႈၽုၵ်ႈၶႃႈ ဢမ်ႇလီတႄႇၸႃႉ သိုဝ်ႉၵႂၢႆးမႃးလဵင်ႉ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေးၶႃႈ။ ဢမ်ႇလီတႄႇၸႃႉတႄႇၼႃႈႁိူၼ်းတႃယေး ၽႂ်လႂ်ၵိုင်ႉၵၢင်ႉလႃႈလီႁဵတ်းၵႂႃႇ ပႂ်ႉဢဝ်ၶႃႈ ပႂ်ႉတူၺ်းဢဝ်ၶႃႈလႃႈ။ ၼၢင်းယိင်းၵေႃႉၼၼ်ႉၵေႃႈ ၺႃးပိူၼ်ႈထၢင်ႇလဵၵ်ႉထၢင်ႇလူင် ဢမ်ႇလႆႈၵိၼ် ဢမ်ႇလႆႈၼုင်ႈ ဢမ်ႇလႆႈဝႆ ဢမ်ႇလႆႈၵႂႃႇ ဢမ်ႇလႆႈပႆ ဢမ်ႇလႆႈမူၼ်ႈလႆႈပျေႃႇ မိူၼ်ၼင်ႇပိူၼ်ႈ ၼႂ်းပၢၼ်ၵူၼ်း။ ၵွပ်ႈပိူဝ်ႈသင် တေၼႃႈႁိူၼ်းၺႃးဝၼ်း မႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈ မႃးပဵၼ်မေးလူး၊ ပိူၼ်ႈၵေႃႈ ပေႉၵိၼ်တိၵ်းတိၵ်းဢႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼၼ်ႉ ဢမ်ႇလႆႈဝႃႈႁင်းၽႂ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅပ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈ မိူဝ်ႈယဝ်ႉၵေႃႈ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလၢႆႈ မိူဝ်ႈၽုၵ်ႈၼၼ်ႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လႆႈလီယူႇၶႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ လႆႈယူႇၶႃႈ။ ႁွင်ႉၶွၼ်ႇၶႂၼ်ၵေႃႈ မႃးယူႇၶႃႈ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လႆႈယူႇၶႃႈ ပီႈၼွင်ႉႁဝ်းၶႃႈ။ တၼ်းတၼ်းယႃႇယႃႇ တႃႇႁဵတ်းလႆႈ ၵွပ်ႈပိူဝ်ႈဝႃႈ ပဵၼ်သၢမ်ၶမ်ႈ သုၵ်ႈမိုဝ်းပႂ်ႉၵိၼ် ပဵၼ်ၼင်ႇၼႆၶႃႈ။ ပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် တွင်ႇ ပီႈၼွင်ႉတၢင်းတွင်ႇၵျီး ပီႈၼွင်ႉလၢႆးၶႃႈ မိူင်းၵိုင်ၼေႃႈ ၵပ်းသိုပ်ႇၽုၵ်ႇၸေႃႇၶူဝ်းၵၢႆႇ ၶွင်တႄႉတႄႉ လႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၽုၵ်ႇၸေႃႇၶူဝ်းၵၢႆႇလႆႈ တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ် ယိင်းလႄႈၸၢႆး ၸၢႆးလႄႈယိင်း ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ၽုၵ်ႇၸေႃႇၶွင်တႄႉတႄႉမႃး ၶူဝ်းၵၢႆႇ ၽုၵ်ႇၸေႃႇၶွင်တႄႉတႄႉမႃးတႆႈ ဢၵျူဝ်းဢမျၢတ်ႈ ၼမ်ႉတွၼ်းၽွၼ်းလီ ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈဢေႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈၸဵဝ်းလႆႈ ႁူပ်ႉထူပ်းတၢင်းယူႇလီ ႁူပ်ႉထူပ်းထုၵ်ႇၺႃး တၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႈတိူင်ႇၵၢဝ်ႇ လွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ၵုသူဝ်ႇၽွၼ်းလီ ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပွၵ်ႈမျႃႉထွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ပေႃးလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈလႆႈၸႂ်ႉ ၶႅၼ်းတေႃႈႁႂ်ႈလႆႈၸၢမ်း လႆႈႁပ်ႉၶၢမ်ႇၽွၼ်းလီ တႄႇၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၽူဝ်လႄႈမေး မေးလႄႈၽူဝ် လႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ႁႂ်ႈၵေႃႉ မီးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢိူၺ်း ၽြႃးၶုၼ်ၵုမ်ပဵၼ်ႁမ် ဢိူၺ်း လူမ်းလူင်ၵဝ်ႇပဵၼ်ၵမ် ဝၼ်းတုၵ်ႉသဵင်ႈၸၼ် ၽႃႈၽႅပ်ႇမႅပ်ႇယၢၼ်ယၢၼ် သဵင်ၽူၼ်ႁူၼ်ဢူၼ်ပၼ် ၸွတ်ႇထူဝ်ႈၽႅဝ်တီႈသုတ်းလႅၼ် မႅၼ်ႈၽွင်းပီႈႁဝ်း ယိပ်းၵမ်ငွၼ်းၵၼ်ထႆႇ